မႂ်ႇသုင်တင်းသဵင်ႈၶႃႈ။ တပ်ႉသိုၵ်းဝႃႉ 171 ပွတ်းၸၢၼ်း ၸတ်းႁဵတ်းပၢင်ဢၢပ်ႈပၼ်ယႃႈမဝ်းၵမ်ႈ တီႈၽူႈမီးပုၼ်ႈၽွၼ်း လူင်ပွင်ၸိုင်ႈ ပွၵ်ႈၵမ်း 24။ ဝၼ်းထီႉ 29 9 လိူၼ် 2025 ၵၢင်ၼႂ် 10 မူင်း တပ်ႉသိုၵ်းဝႃႉ 171 ပွတ်းၸၢၼ်း ၸတ်းႁဵတ်းပၢင်ဢၢပ်ႈပၼ်ယႃႈမဝ်းၵမ်ႈ တမ်ႈတီႈၽူႈမီးပုၼ်ႈၽွၼ်း လူင်ပွင်ၸိုင်ႈ ပွၵ်ႈၵမ်း 24 တီႈဝဵင်းပုင်ႇပႃႇၶႅမ်ႇ ဝၢၼ်ႈႁူၺ်ႈဢေႃး ၼႆတီႈၶႃႈဢေႃႈ။ ၽၢႆႇၽူႈဢၢပ်ႈပၼ်တႄႉၵေႃႈပဵၼ် ၽူႈၼမ်းၸုမ်းၽဵဝ်ႈမူၺ်ႉယႃႈမဝ်းၵမ်ႈ လုင်းသုၺ်ႇထွၼ်း၊ ၽူႈၵွၼ်းၽၢႆႇတိတ်းတေႃႇၼွၵ်ႈမိူင်း လုင်းသၢမ်ပိင်းလႄႈ ၸိူဝ်းမီးပုၼ်ႈၽွၼ်းၼႂ်းၼႃႈတီႈလၢႆလၢႆၵေႃႉ ဝႃႈၼႆၶႃႈ။ ၽၢႆႇလူင်ပွင်ၸိုင်ႈ ၽူႈမီးပုၼ်ႈၽွၼ်းႁပ်ႉဢဝ်တႄႉ ၼိုင်ႈ ၸဝ်ႈသိုၵ်းလူင်ၵျေႃႇထိၼ်ႇ၊ သွင် ၸဝ်ႈသိုၵ်းလူင်တၢၼ်းထုၼ်းဢူး၊ သၢမ် ၸဝ်ႈသိုၵ်းၺိၼ်းၼၢႆႇဢွင်ႇ၊ သီႇ ၸဝ်ႈႁၢၼ်လူင်ၺၢၼ်ႇလိၼ်းထုၼ်း၊ ႁႃႈ ၸဝ်ႈႁၢၼ်လူင်ၵျေႃႇဝိၼ်းထုတ်ႉ၊ ႁူၵ်း ၽူႈၵွၼ်းပလိၵ်ႈသေႃႇမဵဝ်း၊ ၸဵတ်း ၽူႈၵွၼ်းပလိၵ်ႈယႃႇမေႃႇ၊ ပႅတ်ႇ ၽူႈၵွၼ်းပလိၵ်ႈၵျေႃႇတူႇ၊ ၵဝ်ႈ ၽူႈၵွၼ်းပလိၵ်ႈၵျေႃႇဝိၼ်းထုၼ်း၊ 10 ၽူႈၵွၼ်းပလိၵ်ႈမိၼ်းဢွင်ႇ ဝႃႈၼင်ႇၼႆၶႃႈ။ ယႃႈမဝ်းၵမ်ႈ ဢၼ်ဢၢပ်ႈပၼ်တႄႉ မီးယူႇ 13,088,828 မဵတ်ႉ ၼႆတီႈၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်မႂ်ႇသုင် ၽူႈပၼ်ႁႅင်းႁဝ်းၶဝ် ၵူႈၵေႃႉၵေႃႉယူႇၶႃႈ။